မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇၶမ်း ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 17 လိူၼ်ထူၼ်ႈ 4 ပီ 2025။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းငဝ်းလၢႆး တၢင်းပွတ်းတွၼ်ႈလႅၼ်လိၼ်ၼႆၶႃႈဢေႃႈ။ မိူဝ်ႈလဵဝ် ငဝ်းလၢႆးတၢင်းပွတ်းတွၼ်ႈလႅၼ်လိၼ်ၵေႃႈ ၶႂ်ႈဝႃႈမႃးႁႅင်းဝႆႉၶႃႈ။ တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၶဵင်ႈၶႅင်ဢဝ်ႁူမ်ႇလူမ်ႈဝႃႈၼႆၶႃႈ။ မိူဝ်ႈဝၼ်းထီႉ 16 လိူၼ်ထူၼ်ႈ 4 ပီ 2025 ယူႇတီႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် လႆႈဢွၵ်ႇမႃးလၢတ်ႈဝႃႈ မိူဝ်ႈဝၼ်းထီႉ 15 ၶၢဝ်းယၢမ်းၵၢင်ၼႂ် 4 မူင်းပၢႆ 30 မိၼိတ်ႉၼၼ်ႉ တၢင်းၾၢႆႇၸုမ်းလုၵ်ႉၽိုၼ်ႉ ၶွင်ႇသီႇသိုၵ်းမၢၼ်ႈၶဝ် ဢဝ်ဢဵၼ်ႁႅင်းတင်းၼမ်သေဢေႃႈၵေႃႈ ၶဝ်ႈပိုတ်းတိုၵ်း ၶွင်ႇသီႇသိုၵ်းမၢၼ်ႈ တီႈၸႄႈဝဵင်းၵေႃႉၵရဵၵ်ႈ တီႈမႄႈဝတီႇ ဝႃႈၼင်ႇၼႆၶႃႈဢေႃႈ။ ပိုၼ်ႉတီႈတီႈၼၼ်ႈၼၼ်ႉၶႃႈ ယၢၼ်ၵႆၵၼ်တင်း ဢၼ်တၢင်းၾၢႆႇမိူင်းထႆး 42 ၵီႇလူဝ်ႇမႅတ်ႉၵူၺ်းၼႆၶႃႈ။ တေႃႇၼႃႈၵၼ်တင်း တီႈဝၢၼ်ႈရိမ်းမူၺ်း မူႇတီႈ 2 ဢိူင်ႇထႃႈသၢႆလူတ်ႉ ၸႄႈဝဵင်းမႄႈသွတ်ႇ ၸႄႈတွၼ်ႈတၢၵ်ႇၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ပၵ်းတႃပႂ်ႉတူၺ်းၼႆၶႃႈ။ တၢင်းၾၢႆႇၸုမ်းလုၵ်ႉၽိုၼ်ႉၶဝ်ၼၼ်ႉၶႃႈၵေႃႈ ၵုမ်းတူဝ်သိုၵ်းမၢၼ်ႈလႄႈ ယိုတ်းလႆႈပႃး ၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်း ၶွင်သိုၵ်းမၢၼ်ႈၶဝ်ပႃး ႁဵတ်းၼႆၶႃႈ။ ၶၢဝ်းယၢမ်းသိုပ်ႇမႃး မိူဝ်ႈၶၢဝ်းယၢမ်းဝၢႆးဝၼ်းၼၼ်ႉၶႃႈဢေႃႈ တၢင်းၾၢႆႇ ၶွင်ႇသီႇသိုၵ်းမၢၼ်ႈၶဝ်ၼႆႉၵေႃႈ လႆႈၸႂ်ႉႁိူဝ်းမိၼ်ၼေႃႈ YAK 130 ၶႃႈ ၼိုင်ႈလမ်း ႁေၵေႃႈ မႃးပွႆႇမၢၵ်ႇ ႁိမ်းႁွမ်းဝတ်ႉၼႃႇ ႁိမ်းႁွမ်းဝတ်ႉ ဢၼ်မီးဝႆႉယူႇတီႈၸႄႈဝဵင်း ၸုင်တူင်ႇ ၵေႃႉၵရဵၵ်ႈၶႃႈၼေႃႈ ႁဵတ်းႁႂ်ႈမီး သင်ႇၶၸဝ်ႈလႄႈ ၵူၼ်းဝၢၼ်ႈၵူၼ်းမိူင်း လႆႈႁပ်ႉမၢတ်ႇၸဵပ်း လႄႈ ဢၼ်လူႉသဵင်ႈသၢႆၸႂ်ၵေႃႈမီးပႃး ႁဵတ်းၼႆၶႃႈ။ ပၢင်တိုၵ်းၵေႃႈ တေႃႇထိုင်မိူဝ်ႈဝႃးၼႆႉ ယင်းတိုၵ်ႉမီးယူႇ ဝႃႈၸိူင်ႉၼႆၶႃႈဢေႃႈ။ ၸိူင်ႉႁိုဝ်ၵေႃႈယဝ်ႉၼႆၶႃႈ လွင်ႈပၢင်တိုၵ်းၼႂ်းပွၵ်ႈၵမ်းၼႆႉတႄႉၵေႃႈ ဢမ်ႇမီးၽွၼ်းတုမ်ႉယွၼ်ႈဢီႈသင် ၶဝ်ႈမႃးတၢင်းၾင်ႇမိူင်းထႆးၶႃႈ။ ၵူၼ်းပၢႆႈၽေးဝႃႈသင်ဝႃႈ ၸဝ်ႈၼႃႈတီႈၶၢမ်ႈၶဝ်ႈတၢင်းလႅၼ်လိၼ်မိူင်းထႆးၵေႃႈ ဢမ်ႇပႆႇမီး ႁဵတ်းၼႆၶႃႈဢေႃႈ။ ၵူၺ်းၵႃႈဝႃႈ တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် ၾၢႆႇသိုၵ်းၶဝ်ၼႆႉတႄႉၵေႃႈ ဢဝ်ဢဵၼ်ႁႅင်းသေၵေႃႈ ၶဵင်ႈၶႅင်ဢဝ်ႁူမ်ႇလူမ်ႈ ၸွမ်းလႅၼ်လိၼ်ၼင်ႇၼႅၼ်ႈၼႃၼႆၶႃႈ ပိူဝ်ႈတႃႇတူၺ်းလွမ် လွင်ႈမၼ်ႈၵိုမ်းၼိမ်သဝ်းလႄႈ လွင်ႈလွတ်ႈၽေး လွင်ႈႁူမ်ႇလူမ်ႈ တွၼ်ႈတႃႇၵူၼ်းမိူင်းထႆး ဝႃႈၼႆၶႃႈ။ ၶေႃႈမုၼ်းၼႆႉ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၼႆၶႃႈ။ ဢေႃႈၶႃႈ ၶႅပ်းႁၢင်ႈၵေႃႈ ၸိူင်ႉၼင်ႇၶႃႈၼႆၶႃႈၼေႃႈ ဝတ်ႉဝႃးၽႃသိူဝ်ၼႆႉၵေႃႈ လႆႈမီးလွင်ႈလူႉၵွႆၵႂႃႇ ဝႃႈၼႆၶႃႈဢေႃႈ။ ၵမ်းၼႆႉၶႃႈ တေယွၼ်းမႃးဢၢၼ်ႇတၢင်းႁၼ်ထိုင် ပီႈၼွင်ႉႁဝ်းၶႃႈၼေႃႈ။ တွၼ်ႈၼႆႉၵေႃႈ တေပဵၼ်တွၼ်ႈဢုပ်ႇဢူဝ်းၼႆၶႃႈဢေႃႈ။ ယွၼ်းပွင်ႇလႅင်းထိုင်ပၼ်ၶႃႈၼေႃႈ ပီႈၼွင်ႉၶႃႈ တီႈတိတ်းတၢမ်းဝႆႉတၢင်း ၾဵတ်ႉပုၵ်ႉ ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၶႃႈၼေႃႈ။ သင်ဝႃႈသူင်ႇၶေႃႈၵႂၢမ်းၶႃႈၼေႃႈ လၢတ်ႈသင်မႃးၶႃႈ ႁဝ်းဢမ်ႇလႆႈတွပ်ႇ ဢမ်ႇလႆႈဢၢၼ်ႇမႅၼ်ႈၺႃးၼႆ ပီႈၼွင်ႉၶႃႈ သူင်ႇမႃးလႆႈတၢင်း ယူႇထုပ်ႉၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ တီႈယူႇထုပ်ႉၼႆႉၶႃႈၼႆႉၵေႃႈ ဢၢၼ်ႇယူႇတႃႇသေႇၼႆၶႃႈၼေႃႈ ဢၢၼ်ႇၸွမ်းယူႇတႃႇသေႇယဝ်ႉၼႆၶႃႈဢေႃႈ။ မႃးဢၢၼ်ႇတၢင်းႁၼ်ထိုင် ပီႈၸၢႆးသႅင်ႁဝ်းၼႆၶႃႈၼေႃႈ တႅမ်ႈမႃးဝႃႈ မႂ်ႇသုင်ၶႃႈ ယူႇတၢင်ႉယၢၼ်းၶႃႈဢေႃႈ။ ႁႂ်ႈသၢႆမွၵ်ႇႁွမ်ၶိုၼ်ႈယႂ်ႇ မႂ်ႇသုင် ၵတ်းယဵၼ်သိူဝ်းသႃႇ မီးမင်ႇၵလႃႇ ၵူႈၶမ်ႈဝၼ်းၼႆသေၵမ်းဝႃႈ သႃႇထု ယိၼ်းၸူမ်းတႄႉတႄႉၶႃႈ။ ယဝ်ႉၵေႃႈ မႃးထႅင်ႈၶႃႈၼေႃႈ ပၼ်တၢင်းႁၼ်ထိုင် ဢဝ်ဝႆႉၸွတ်ႇမၢၵ်ႇၵႃးလႄႈ တၢင်းမူၵ်ႇထူဝ်းလူမ်း ပေႃးဢမ်ႇမေႃ လုၺ်းၼမ်ႉ လီတႄႉၶႃႈဢေႃႈ ဝႃႈၼၼ်ၶႃႈႁႃႉ။ တေလႆႈဝႃႈ ဢဝ်ဝႆႉၸွတ်ႇမၢၵ်ႇၵႃး ယိၼ်းၸူမ်းတႄႉတႄႉၶႃႈ တီႈပၼ်တၢင်းႁၼ်ထိုင်လႄႈ ပၼ်တၢင်းၶႆႈၸႂ်မႃးၼႆၶႃႈၼေႃႈ။ ဢၼ်ၼႆႉၵေႃႈ မႅၼ်ႈတႄႉၶႃႈၼေႃႈ မိူဝ်ႈၽွင်းတီႈၼမ်ႉထူမ်ႈၼမ်ႉၼွင်းမႃး ၼႆၼၼ်ႉၼႃႇ မၢင်ၵေႃႉမေႃလုၺ်းၼမ်ႉ ႁဵတ်းၼႆၼၼ်ႉၶႃႈၼႃႇၼႆ။ ဢေႃႈၶႃႈ ယိၼ်းၸူမ်းယႂ်ႇၼမ်ၶႃႈ ႁႂ်ႈယူႇလီၶိုၼ်ႈယႂ်ႇမိူၼ်ၵၼ်ၶႃႈၼေႃႈ ပီႈၸၢႆးသႅင်ႁဝ်းၶႃႈ။ မႃးထႅင်ႈၵေႃႉၼိုင်ႈၶႃႈ ပီႈၸၢႆးၸၢႆး တႅမ်ႈမႃးဝႃႈ မႂ်ႇသုင် ၵၢင်ဝၼ်း ႁပ်ႉထွမ်ႇၶၢဝ်ႇယူႇတႃႇသေႇၼႆၼေႃႈ။ ယိၼ်းၸူမ်းတႄႉၶႃႈ ယိၼ်းၸူမ်းတီႈႁပ်ႉထွမ်ႇ ပၼ်ဢဵၼ်ပၼ်ႁႅင်းၶႃႈၼေႃႈ။ မႂ်ႇသုင်ၶႃႈၼႆၼေႃႈ မိူဝ်ႈၼႆႉၶၢဝ်ႇႁဝ်းၵေႃႈ မႃးတူၵ်းလိုၼ်းဢိတ်းၼိုင်ႈၼႆၶႃႈၼေႃႈ ၵေႃႈၶႂၢင်းပၼ်ဢိတ်းၼိုင်ႈ မၼ်းလႃႈၵႂႃႇဢိတ်းၼိုင်ႈ ႁဵတ်းၼႆၶႃႈၼေႃႈ။ မႃးထႅင်ႈၶႃႈၼေႃႈ ပီႈႁဝ်းၶႃႈ ၶၢႆႇဝိၼ်းၼႆၶႃႈ တႅမ်ႈမႃးဝႃႈ မိူင်းႁူမ်ႈတုမ်ႁဝ်းၶႃႈၼႆႉ တေႁၢမ်းဢၼ်ဝႃႈၼၼ်ႉယဝ်ႉယဝ်ႉၼေႃႈ ၼႆဝႃႈ။ ပေႃးဝႃႈမႃးလၢတ်ႈၵဵဝ်ႇၵပ်းလွင်ႈၼႆႉၵေႃႈ မၼ်းၵေႃႈမီးလွင်ႈတင်းၼမ်ၶႃႈၼႃႇ ၸွမ်းၼင်ႇတီႈဢၼ်ပဵၼ်ၽူႈႁူႉၶၢဝ်ႇလႄႈသင် ၵူၼ်းတင်းၼမ်တင်းလၢႆ ပိူၼ်ႈဢွၼ်ၵၼ်မႃးပၼ်တၢင်းႁၼ်ထိုင် ၽွင်းယၢမ်းမိူဝ်ႈလဵဝ်ၼႆႉ ၶႃႈၵေႃႈတေယွၼ်းလၢတ်ႈၼႄဢိတ်းၶႃႈၼေႃႈ။ ၸွမ်းၼင်ႇဢၼ်တီႈၶႃႈႁၼ်ပိူၼ်ႈပၼ်တၢင်းႁၼ်ထိုင်ၼႆႉ ၶဝ်ၵေႃႈလၢတ်ႈဝႃႈ တႄႉတႄႉမၼ်းယဝ်ႉ မိူဝ်ႈလဵဝ် မိူင်းႁူမ်ႈတုမ်ၼႆႉ ၺႃးၽေးၽႅၼ်ႇလိၼ်ဝႆ ႁၢဝ်ႈႁၢဝ်ႈႁႅင်းႁႅင်းဝႆႉ ဢမ်ႇၸႂ်ႈႁႃႉ ၵူၼ်းမၢတ်ႇၸဵပ်း ၵူၼ်းလူႉသဵင်ႈ ဝႃႈသင်ဝႃႈၸိူဝ်းၼႆႉၵေႃႈ မီးတင်းၼမ်တင်းလၢႆ ႁဵတ်းၼႆၼေႃႈ။ ၵူၺ်းၵႃႈဝႃႈ ပၢင်တိုၵ်းၵေႃႈ သမ်ႉပဵၼ်ယူႇ ပဵၼ်တီႈပဵၼ်တီႈ ႁဵတ်းၼႆလႄႈ မၢင်ၵေႃႉၼႆႉၶႃႈၼႃႇ ပိူၼ်ႈၵေႃႈသမ်ႉပေႃးမႃးပၼ်တၢင်းႁၼ်ထိုင်ဢဝ်ၶႃႈၼေႃႈ ႁဵတ်းသင်လႄႈ ၶဝ်ဢမ်ႇမေႃႁၵ်ႉၵၼ်ၼေႃႈ ပိူၼ်ႈၵၢၼ်ႉမႃးၸွႆႈ ၶဝ်ၵေႃႈယင်းတိုၵ်ႉၽိတ်းၵၼ်ယူႇၼေႃႈ ပိူၼ်ႈၵေႃႈပၼ်တၢင်းႁၼ်ထိုင်ႁဵတ်းၼႆ။ ပေႃးယဝ်ႉၵေႃႈ ထႅင်ႈတွၼ်ႈၼိုင်ႈၶႃႈၼႃႇ မိူဝ်ႈလဵဝ်ၶႃႈၼေႃႈ ၸိူင်ႉၼင်ႇတီႈႁူႉၵၼ် တီႈမိူင်းႁူမ်ႈတုမ်မျၢၼ်ႇမႃႇၼႆႉ ႁူပ်ႉထူပ်းလွင်ႈတၢင်းယၢပ်ႇၽိုတ်ႇ လၢႆၸိူဝ်ႉလၢႆလွင်ႈ ႁႄႉလႄႈ ၵူၼ်းဢၼ်ငိူင်ႉၵေႃႈ ယူႇတၢင်ႇဝၢၼ်ႈတၢင်ႇမိူင်း မိူၼ်ၼင်ႇၵေႃႈ ယူႇမိူင်းထႆးလႄႈ ၸိူဝ်းၼႆႉၵေႃႈ မီးတင်းၼမ်။ ၽွင်းတီႈပၢႆႈတီႈႁွၼ်ႉတီႈမႆႈသေ မႃးယူႇတီႈၵတ်းၼႆႉ မၢင်ၸိူဝ်းၼေႃႈ မၼ်းၵေႃႈဢမ်ႇၸႂ်ႈၵူႈၵေႃႉ မၢင်ၸိူဝ်းသမ်ႉ ႁႅင်းလႄႈ ဢမ်ႇမေႃယူႇဢမ်ႇမေႃၵိၼ်ၼေႃႈ ၼႆၼေႃႈ။ ၵူမ်ႈၵႂႃႇ မီးလွင်ႈၽိတ်းမေႃးၵၼ် ႁဵတ်းလွင်ႈသုၵ်ႉယုင်ႈဢွၼ်ႇၵဝ်းၼေႃႈ မိူၼ်ၸိူင်ႉၼင်ႇ မိူဝ်ႈသွၼ်းၼမ်ႉသၢင်းၵႅၼ်ႇ တီႈပူၼ်ႉမႃးၼႆႉၶႃႈၼေႃႈ။ မိူဝ်ႈဝႃးမိူဝ်ႈသိုၼ်းၼႆႉၵူၺ်းၼႆႉ ဢၵျွင်းဝႃႈ ပဵၼ်လၢႆလၢႆတီႈၶႃႈၼေႃႈ တီႈဢၼ်ႁႅင်းၵၢၼ် ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ ၽိတ်းၵၼ်ၼေႃႈ ႁဵတ်းတီႈၵၼ် ထိုင်တီႈပေႃးထိုင်သၢႆၸႂ်ၵေႃႈမီး။ မၢင်တီႈသမ်ႉ ၵႂႃႇလႄႇၵႂႃႇၵိၼ်ၵျေႃႇၸွမ်းၼမ်ႉႁွင်ႈ ၼမ်ႉတူၵ်း ၼမ်ႉႁၢင်ႈႁႂ်ႈၼႆ သမ်ႉၵႂႃႇၽိတ်းၵၼ် ႁႆႈႁူဝ်ၵၼ်ၼႄပိူၼ်ႈႁႂ်ႈၼႆ။ ဢၼ်ၼႆႉၵေႃႈ ႁဵတ်းႁႂ်ႈပီႈၼွင်ႉၵူၼ်းမိူင်းထႆးၶဝ်ၶႃႈၼေႃႈ ပိူၼ်ႈၵေႃႈ ပၼ်တၢင်းႁၼ်ထိုင်တင်းၼမ်ၶႃႈၼေႃႈဝႃႈ ႁဵတ်းသင်လႄႈ ပဵၼ်ၸိူင်ႉၼႆၼၼ်ႉၼႃႇၼေႃႈ ႁဵတ်းသင်လႄႈ ႁဵတ်းတီႈၵၼ်ၶိုၼ်းႁႂ်ႈၼႆၼေႃႈ။ ယဝ်ႉၵေႃႈ ႁဵတ်းႁႂ်ႈမၢင်ၵေႃႉ ပိူၼ်ႈၵေႃႈၵူဝ်ၵႂႃႇ ၸိူင်ႉၼႆၵေႃႈမီးၼႆၶႃႈဢေႃႈ။ ဢၼ်ၼႆႉၵေႃႈ ပဵၼ်ငဝ်းလၢႆးမိူဝ်ႈလဵဝ်ၶႃႈၼေႃႈ။ ၼၼ်ႉယဝ်ႉဝႃႈ ပီႈၼွင်ႉႁဝ်း ၵၢၼ်တီႈမေႃယူႇမေႃၵိၼ်ၶႃႈၼႃႇ ဢၼ်ႁူႉ ပိူၼ်ႈႁွင်ႉဝႃႈၸိူင်ႉႁိုဝ် ယူႇၸွမ်းၾိင်ႈၸွမ်းပၵ်းပိူင်ၼႆႉ မၼ်းလီတႄႉတႄႉယဝ်ႉၼႆၶႃႈဢေႃႈ။ မႂ်ႇသုင်ၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ် တွင်ႈတၵ်ႉမႃးလႆႈၼႆၶႃႈၼေႃႈ။ ယွၼ်ႉသင်လႄႈ ၽႅၼ်ႇလိၼ်ဝႆၼႆၶႃႈ။ ဢၼ်တီႈၽႅၼ်ႇလိၼ်ဝႆတီႈမိူင်း US ၼၼ်ႉၶႃႈၼေႃႈ မၼ်းၵေႃႈဝႆဢမ်ႇပေႃးႁႅင်းၼႆၶႃႈ။ မိူဝ်ႈလဵဝ် ၶၢဝ်ႇငၢဝ်းမၼ်းၵေႃႈ ယဵၼ်ဝႆႉၼႆၶႃႈဢေႃႈ။ မႂ်ႇသုင်ပီႈသၢဝ်ႁဝ်း တၢင်းမူႇၸေႊၶႃႈ ထွမ်ႇယူႇတီႈမူႇၸေႊၼႆၶႃႈ ယိၼ်းၸူမ်းၶႃႈ။ မႃးထႅင်ႈၶႃႈၼေႃႈ ၼၢင်းၼၢင်းၶႃႈ ယိၼ်းၸူမ်းၼမ်ၼမ်ၼႆၶႃႈၼေႃႈ တီႈပၼ်တၢင်းႁၼ်ထိုင်ၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၼမ်ၼမ်ၶႃႈဢေႃႈ။ တီႈဢၼ်ပၼ်တၢင်းႁၼ်ထိုင်လႄႈ ပၼ်တၢင်းၶႆႈၸႂ်မႃးၼႆၶႃႈ။ ၼၼ်ႉၼေႃႈၶႃႈ ၶႃႈၵေႃႈၶႂ်ႈပၼ်တၢင်းၶႆႈၸႂ် ပီႈပီႈၼွင်ႉၼွင်ႉႁဝ်း ၽူႈထွမ်ႇလၢႆးၵၢၼ်ႁဝ်းၶႃႈၼေႃႈ။ ပေႃးဝႃႈႁဝ်းၶႃႈႁူပ်ႉထူပ်းလွင်ႈတုၵ်ႉၶ လွင်ႈတုၵ်ႉၸႂ်ၼႆၼႆႉ ႁဝ်းတုၵ်ႉၸႂ်လႆႈၶႃႈ။ ႁဝ်းၶႃႈႁူပ်ႉထူပ်းပၼ်ႁႃၼႆ ႁဝ်းၶႃႈၶီငဝ်လႆႈ တူၵ်းၸႂ်လႆႈ ဝၼ်းသွင်ဝၼ်းၶႃႈ။ လိူဝ်ၼၼ်ႉ ႁဝ်းလူဝ်ႇလႆႈႁႃတၢင်းဢွၵ်ႇမၼ်းၼႆၶႃႈၼေႃႈ။ ႁဝ်းယႃႇပေၵႂႃႇၸူမ်ၵပ်းလွင်ႈတုၵ်ႉၸႂ်ယူႇတိၵ်းတိၵ်းၶႃႈ။ ၵူၼ်းႁဝ်းၶႃႈၼႆႉ မၼ်းလူဝ်ႇလႆႈၵႂႃႇတၢင်းၼႃႈၼႆၼေႃႈ။ ဢေႃႈၶႃႈ မႃးထႅင်ႈၵေႃႉၼိုင်ႈၶႃႈ။ ၶႃႈႁဝ်းၵေႃႈႁၼ်ထိုင်ၸိူင်ႉၼၼ်ၶႃႈ။ ဢေႃႈ ၸႂ်ႈၼေႃႈ။ လီၶႃႈ ယိၼ်းၸူမ်းၼမ်ၼမ်ၶႃႈၼေႃႈ တီႈႁၼ်မိူၼ်ၵၼ်ၼႆၶႃႈၼႃႇ။ မႃးထႅင်ႈၶႃႈၼေႃႈ။ ဝၢႆးသေၽႅၼ်ႇလိၼ်ဝႆ ဝၢႆးသေၽႅၼ်ႇလိၼ်ဝႆ ၼင်ႈယူႇၵေႃႈ မိူၼ်ၼင်ႇဢိၼ်းယူႇတႃႇသေႇ မိူၼ်ၼင်ႇဢိင်သၼ်ႇယူႇတႃႇသေႇ ၵႄႈဝႃႈၼၼ်ၶႃႈ။ ပဵၼ်လႆႈၶႃႈဢေႃႈၼႃႇ ႁဵတ်းသင်ၼႆ ပေႃးဝႃႈပီႈၼွင်ႉၶႃႈ ဢၼ်ၺႃးတူဝ်ထူပ်းၵမ်းသိုဝ်ႈၶႃႈၼေႃႈ ၶႅၼ်းတေတူၵ်းဢူၵ်းတူၵ်းၸႂ်ၶႃႈၼေႃႈ။ ၵူၺ်းၵႃႈဝႃႈ ၸိူင်ႉၼင်ႇဝႃႈၼၼ်ႉၶႃႈ ၶတ်းၸႂ် ဝႆႉၸႂ်လီလီသေၵေႃႈ သိုပ်ႇၵႂႃႇၶႃႈၼေႃႈ။ ဢၼ်ပဵၼ်ၵေႃႈပူၼ်ႉယဝ်ႉ မၼ်းၵေႃႈဢမ်ႇၸၢင်ႈၵႂႃႇထွႆလင် ၵႂႃႇၵႄႈၶႆလႆႈယဝ်ႉၼၼ်ႉၶႃႈၼေႃႈ။ သိုပ်ႇၵႂႃႇမိူဝ်းၼႃႈ တေႁဵတ်းၸိူင်ႉႁိုဝ်ၼႆၵေႃႈ ဝူၼ်ႉသၢင်ႈႁဵတ်းသၢင်ႈ ဢၼ်တေၵႂႃႇတၢင်းၼႃႈၶႃႈ။ ၵေႃႈပၼ်ႁႅင်းၸႂ်ၵူႈၵေႃႉၼႆၶႃႈၼေႃႈ။ မိူင်းၵူၼ်းလူင်ၼႆႉ ဢမ်ႇဝႃႈၽႂ်ၵေႃႈယဝ်ႉၶႃႈၼေႃႈ မၼ်းၵေႃႈမီးလွင်ႈၶဵင်ႇတႃႉမိူၼ်ၵၼ်ၶႃႈၼေႃႈ ၵူႈတီႈၵူႈတၢင်း ၵူႈဝၢၼ်ႈၵူႈမိူင်းယဝ်ႉၼႆၶႃႈဢေႃႈ။ ႁဵတ်းသင်ၼႆ ၶႃႈၶႂ်ႈမႃးသျႄးၼႄၼႆ မိူၼ်ၼင်ႇတီႈၼွၵ်ႈဝၢၼ်ႈၼွၵ်ႈမိူင်းၼႆႉၶႃႈၼႃႇ ပေႃးဝႃႈပိူၼ်ႈမီးပၼ်ႁႃသင် ပိူၼ်ႈဢုပ်ႇဢူဝ်းၵၼ်ၶႃႈၼေႃႈ ပိူၼ်ႈၶဝ်ႈပၢင်ၵုမ် ပိူၼ်ႈဢုပ်ႇဢူဝ်းၵၼ်ၼႆ ပိူၼ်ႈထဵင်ၵၼ်တဵမ်တီႈၶႃႈ။ မိူဝ်ႈထတ်းသၢင်ၵေႃႈထတ်းတဵမ်တီႈ ၵူၺ်းၼႃႇ ပိူၼ်ႈၸႂ်ႈဝႃႈ လၢမ်းလိမ်းသၢမ်းသိမ်းႁေ ထတ်းၵၼ်ၵေႃႈၶႃႈ ပိူၼ်ႈၵေႃႈမီးလွင်ႈမီးတၢင်း မီးႁဵတ်ႇမီးၽူၼ် မီးသၢၵ်ႈသေႇလၵ်းထၢၼ်ႁႂ်ႈၼႆၼၼ်ႉၶႃႈၼႃႇၼေႃႈ။ ပေႃးဝႃႈယဝ်ႉပၢင်ၵုမ်ယဝ်ႉၼႆ ပိူၼ်ႈၵေႃႈဢမ်ႇဝႆႉၸႂ်ဢီႈသင်ၶႃႈၼႃႇ ပိူၼ်ႈၵေႃႈၶိုၼ်းဢုပ်ႇဢူဝ်းတွင်ႈတၵ်ႉၵၼ်မိူၼ်ၵဝ်ႇၶႃႈ။ ၵွပ်ႈၼၼ်ၼေႃႈၶႃႈ ၵၢၼ်ဝႆႉဝၢင်းၸႂ်ၼႆႉ လမ်ႇလွင်ႈၼႃႇၼႆၶႃႈၼေႃႈ။ မႃးထႅင်ႈၶႃႈ ထွမ်ႇယဝ်ႉလႆႈတၢင်းႁူႉၼမ် ၶွပ်ႈၸႂ်ၶႃႈ။ ဢေႃႈ ယိၼ်းၸူမ်းၶႃႈ ယိၼ်းၸူမ်းၼမ်ၼမ်မိူၼ်ၵၼ်ၶႃႈၼေႃႈ တီႈပီႈၼွင်ႉၶႃႈလႆႈၸႂ်ၼႆၶႃႈ။ ၼႆႉၵေႃႈ ပၼ်တၢင်းႁၼ်ထိုင်မႃး 18 ပၢႆးဝူၼ်ႉ ဢၼ်ႁဵတ်းႁႂ်ႈ ႁဵတ်းသင်ၵေႃႈသုမ်းပိူၼ်ႈၼႆၶႃႈၼေႃႈ။ ပၢႆးဝူၼ်ႉလႄႈ လွင်ႈႁဵတ်းသၢင်ႈ လမ်ႇလွင်ႈၼႃႇၶႃႈၼႃႇ ၾိင်ႈယူႇၾိင်ႈၵိၼ်ၼႆၶႃႈဢေႃႈ။ ၵေႃႈယိၼ်းၸူမ်းၼမ်ၼမ်ၶႃႈၼေႃႈ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်း ယဝ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇ ဝႃႈသင်ဝႃႈၸိူင်ႉၼႆၶႃႈ။ ယွၼ်းႁႂ်ႈပီႈၼွင်ႉယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈ။ မႂ်ႇသုင်ၶႃႈ။